မႂ်ႇသုင်တင်းသဵင်ႈ မိူဝ်ႈၼႆႉ ၶႃႈႁဝ်းတေဢွၼ်ဢဝ်ပီႈၼွင်ႉႁဝ်းၶဝ် မႃးႁူႉၸၵ်းလဵပ်ႈႁဵၼ်းတူၺ်း ၵုၼ်ႁႃႈၵုၼ် ၼႂ်းလုမ်ႈၾႃႉ ဢၼ်ပဵၼ်တီႈႁိူၼ်းၵိူတ်ႇၶွင်သတ်းလႄႈ ပဵၼ်တီႈယူႇသဝ်းၶွင်သတ်း။ မၢင်ၵုၼ်ၵေႃႈ ပဵၼ်ၵုၼ်ဢၼ်မီးလွင်ႈၸၼ်ၸႂ် ၽူႈဢႅဝ်ႇလႄႇၶဝ် ၶႂ်ႈႁွတ်ႈထိုင်သေ မၢင်ၵုၼ်ၵေႃႈ ပဵၼ်သတ်းၵေႃႉဢုပ်ႉပိူင်ႇၵုမ်းၵၼ်ဝႆႉလႄႈ တိုၼ်းႁႄႉႁၢမ်ႈ ဢမ်ႇပၼ်ၽူႈဢႅဝ်ႇလႄႇၶဝ် ထိုင်ႁွတ်ႈၼႆၼၼ်ႉသေ ႁဝ်းမႃးလဵပ်ႈႁဵၼ်းထွမ်ႇတူၺ်းၸွမ်းၵၼ်ၵႂႃႇၶႃႈ။ ၵုၼ်မၢႆၼိုင်ႈ ၵုၼ်ငူး။ ၵုၼ်ငူးၼႆႉ မီးဝႆႉယူႇၼႂ်းၸိုင်ႈမိူင်းပရႃႇၸိလ်း မိူဝ်ႈပူၼ်ႉမႃး 11,000 ပီၼၼ်ႉ ငူးဢၼ်ယူႇၼိူဝ်ၵုၼ်ၼႆႉ လႆႈဝႃႈ ၽႄႈလၢမ်းသၢႆၽၼ်းၶဝ် ႁၢဝ်ႈႁၢဝ်ႈႁႅင်းႁႅင်းတႄႉတႄႉ။ ငူးသၢႆၽၼ်းၼိူဝ်ၵုၼ်ၼႆႉၵေႃႈ တေပဵၼ်ငူးႁဝ်ႇသီၶမ်း။ ငူးၸႃႉၼႆႉ တေမီးယူႇၼိူဝ်ၵုၼ်ၼႆႉၵူၺ်း။ ၵွင်ႉမၼ်းၵေႃႈ ႁၢႆႉႁႅင်းတႄႉတႄႉ။ ၵွင်ႉမၼ်းႁႅင်းလိူဝ်ငူးတၢင်ႇလွင်ႈပဵၼ်ႁႃႈပုၼ်ႈၼႆယဝ်ႉ။ သင်ၸိူဝ်ႉထုၵ်ႇငူးၸႃႉၼႆႉသၵ်းၸိုင် ၶိဝ်ၼိူဝ်ႉၼင်တေၼဝ်ႈလၢၼ်ႇ တေႁဵတ်းႁႂ်ႈလိူတ်ႈဢွၵ်ႇၸွမ်းႁူးတူဝ်ဢင်ႇၵႃႇၵူၼ်းႁဝ်းၼႆယဝ်ႉ။ မိူဝ်ႈလဵဝ် ၵုၼ်တီႈၼႆႈ မီးငူးသမ်ႉပေႃးတဵမ်ၵႂႃႇသဵင်ႈလႄႈ လႆႈထုၵ်ႇမၵ်းမၼ်ႈဝႃႈ ပဵၼ်ၵုၼ်ဢၼ်မီးၽေးၶဵၼ်ႁၢႆႉႁႅင်းၼမ်သုတ်းၵုၼ်ၼိုင်ႈၼႆယူႇ။ ၽၢႆႇၽူႈၶူၼ်ႉၶႂႃႉၶဝ်လၢတ်ႈဝႃႈ မီးငူး 4,000 ထိုင် 5,000 တူဝ် ၼိူဝ်ၵုၼ်ၼႆႉလႄႈ ႁဝ်းတေထူပ်းႁၼ်ငူး ၵူႈၵမ်းတီႈႁဝ်းယၢင်ႈသွင်ယၢင်ႈၼၼ်ႉဝႃႈၼႆ။ ၽၢႆႇတၢင်းလူင်ပွင်ၸိုင်ႈမိူင်းပရႃႇၸိလ်းၶဝ် လႆႈဢွၵ်ႇၶေႃႈႁႄႉႁၢမ်ႈ လွင်ႈဝႃႈ ၽႂ်တေဢမ်ႇလႆႈၵႂႃႇလႄႇတီႈၵုၼ်ၼႆႉ ဢမ်ႇဝႃႈတေပဵၼ်ၽူႈဢႅဝ်ႇလႄႇၵေႃႈယဝ်ႉ ၵွပ်ႈဝႃႈ မီးၵူၼ်းၵႂႃႇတၢႆၼိူဝ်ၵုၼ်ၼႆႉယဝ်ႉလၢႆၵေႃႉဝႃႈၼႆ။ ၵုၼ်မၢႆသွင် ၵုၼ်မႅဝ်း။ ၵုၼ်မႅဝ်းၼႆႉ မီးဝႆႉယူႇၼႂ်းမိူင်းၸပၢၼ်ႇ။ ၵုၼ်တီႈဢၼ်တဵမ်ၵႂႃႇသဵင်ႈလူၺ်ႈမႅဝ်းၼၼ်ႉၵေႃႈ ပဵၼ်ၵုၼ်ထႃႇသီႇရူဝ်ႇသီႇမႃႉ။ ၼိူဝ်ၵုၼ်ၼႆႉ လႆႈဝႃႈပဵၼ်ၵုၼ်ဢၼ်ပႅၵ်ႇပိူင်ႈတႄႉတႄႉ ၵွပ်ႈဝႃႈၼိူဝ်ၵုၼ်ၼႆႉ မီးမႅဝ်းယူႇလၢႆပၢၵ်ႇတူဝ်လႄႈ ဢၼ်လွင်ႈယႂ်ႇတူဝ်ၼပ်ႉမႅဝ်းၼၼ်ႉ ၼမ်လိူဝ်သေၵူၼ်းဢၼ်ယူႇသဝ်းၼိူဝ်ၵုၼ်ၼႆႉလႄႈ လွင်ႈတၢင်းဢၼ်မႅဝ်းၼမ်ၼႆႉၵေႃႈ မိူဝ်ႈဢွၼ်တၢင်း ၵွပ်ႈဝႃႈၼိူဝ်ၵုၼ်ၼႆႉ မီးၼူၼမ်ၼႅၼ်ႈသေ ၵူၼ်းဝၢၼ်ႈၶဝ် ၸင်ႇဢဝ်မႅဝ်းမႃးပွႆႇ ဢမ်ႇထၢင်ႇသေ မႅဝ်းၼၼ်ႉ ၽႄႈၸိူဝ်ႉၽၼ်းလႆႈၼမ်ၶိုၼ်ႈဝႆးတႄႉတႄႉၼႆယဝ်ႉ။ ဢိင်ၼိူဝ်လွင်ႈမႅဝ်းၼမ်ၼၼ်ႉသေ လွင်ႈၵၢၼ်ၵိၼ် လွင်ႈၵၢၼ်လဵင်ႉလူၵေႃႈ ဢမ်ႇတဵမ်ထူၼ်ႈလႆႈလႄႈ မႅဝ်းဢၼ်လႆႈတၢႆယွၼ်ႉႁႃတၢင်းၵိၼ်တၢင်းယၢမ်ႈၼၼ်ႉၵေႃႈ မီးတင်းၼမ်တင်းလၢႆဝႃႈၼႆ။ ၵုၼ်မၢႆသၢမ် ၵုၼ်ပူလႅင်။ ၵုၼ်ပူလႅင်ၼႆႉ မီးဝႆႉယူႇၼႂ်းၸိုင်ႈမိူင်းဢေႃႉသတြေးလီးယႃး။ ပူလႅင်ပဵၼ်ပူဢၼ်ယူႇၼိူဝ်ၵုၼ်ၶရိတ်ႉသမၢတ်ႉၶွင်ဢေႃႉသတြေးလီးယႃး။ မိူဝ်ႈထိုင်ၶၢဝ်းၽူၼ်ၼၼ်ႉ ၸုမ်းပူလႅင်ၼပ်ႉလၢႆလၢၼ်ႉတူဝ် တေဢွၼ်ၵၼ်ၶၢႆႉလူင်းၸူးမႄႈၼမ်ႉမႁႃႇသမုတ်ႉ ပိူဝ်ႈတႃႇတေမီးၵၢၼ်ႁွမ်းသွင်ၵၼ်တင်းတူဝ်မႄႈလႄႈဝၢင်းၶႆႇ။ ပူတူဝ်ပေႃႈၵေႃႈ မီးၼႃႈတီႈၶုတ်းလုၵ်းႁိမ်းႁၢတ်ႇသၢႆး ပိူဝ်ႈတႃႇတေလႆႈယူႇၸွမ်းပူတူဝ်မႄႈ။ ဝၢႆးသေၼၼ်ႉ ပူတူဝ်ပေႃႈၵေႃႈ တေၶိုၼ်းၶိုၼ်ႈၼိူဝ်လွႆၼိူဝ်ၵုၼ်ၶိုၼ်း။ တွၼ်ႈတႃႇပူမႄႈၵေႃႈ တေဝၢင်းၶႆႇမၼ်း ၼႂ်းလုၵ်းတီႈဢၼ်ပူပေႃႈၶုတ်းပၼ်ဝႆႉၼၼ်ႉသေ တေၸႂ်ႉၶၢဝ်းယၢမ်းႁိုင်ယူႇ 2 ဢႃးတိတ်ႉလႄႈ ပူမႄႈၼၼ်ႉၼိုင်ႈတူဝ် မၼ်းၵိူတ်ႇလုၵ်ႈၵိူတ်ႇၶႆႇမၼ်းလႆႈပဵၼ်သႅၼ်တူဝ်ဝႃႈၼႆ။ လွင်ႈဢၼ်ပူလႆႈလူင်းၸူးၼမ်ႉသေဝၢင်းၶႆႇၼႆႉ တေပဵၼ်လႆႈ 1 ပီၼိုင်ႈပွၵ်ႈၵူၺ်းဝႃႈၼႆ။ ၼႂ်းယၢမ်းမိူဝ်ႈပူၶဝ်ၶၢႆႉၶိုၼ်ႈလူင်းယူႇၼၼ်ႉ ၸဵမ်ၵူၼ်းဝၢၼ်ႈလႄႈ ၸဝ်ႈၼႃႈတီႈၶဝ် ပႂ်ႉၵႅတ်ႇၶႄပၼ်ပူလႅင် ထိုင်တီႈလႆႈပိၵ်ႉသဵၼ်ႈတၢင်းပဵၼ်လၢႆလၢႆသဵၼ်ႈ ပိူဝ်ႈတႃႇပူလႅင်ၶၢမ်ႈတၢင်း။ လိူဝ်ၼၼ်ႉၵူၺ်းဢမ်ႇၵႃး ၶဝ်ယင်းႁဵတ်းပၼ်ပႃးၶူဝ်ၶၢမ်ႈ ပိူဝ်ႈတႃႇႁႂ်ႈပူလႅင်ၼၼ်ႉ ၶၢမ်ႈတၢင်းလႆႈဝႆးၶိုၼ်ႈဝႃႈၼႆ။ ၵုၼ်မၢႆသီႇ ၵုၼ်မႅဝ်းၼမ်ႉ။ ၵုၼ်မႅဝ်းၼမ်ႉၼႆႉ ယူႇဝႆႉၼႂ်းၵုၼ်ဢႅပ်ႉၾရိၵႃႉတႂ်ႈ။ ၵုၼ်တူၺ်ႇၵိူဝ်ႇ ဢမ်ႇၼၼ် ၵုၼ်မႅဝ်းၼမ်ႉၼႆႉ ပဵၼ်တီႈယူႇသဝ်းၶွင်မႅဝ်းၼမ်ႉ တင်းၼမ်တင်းလၢႆလႄႈ ၵုၼ်မႅဝ်းၼမ်ႉၼႆႉ လႆႈပိုတ်ႇပဵၼ်တီႈဢႅဝ်ႇလႄႇ လႄႈ မႃးလဵၼ်ႈၼမ်ႉၸွမ်းမႅဝ်းၼမ်ႉလႆႈဝႃႈၼႆ။ ၵုၼ်မႅဝ်းၼမ်ႉၼႆႉ ယူႇႁၢင်ႇၵႆတၢင်းမိူင်းၶႅပ်ႉထဝ်ႈ မိူင်းလူင်ၶွင်ဢႅပ်ႉၾရိၵႃႉတႂ်ႈ မွၵ်ႈ 5.7 ၵီႇလူဝ်ႇသေ ပဵၼ်ၵုၼ်လဵၵ်ႉလဵၵ်ႉ ၼိူဝ်ၼမ်ႉမႁႃႇသမုတ်ႉဢႅတ်ႉလႅၼ်ႇတိၵ်ႉ တီႈတဵမ်လူၺ်ႈမႅဝ်းၼမ်ႉ ၼပ်ႉမိုၼ်ႇတူဝ်ဝႃႈၼႆ။ မိူဝ်ႈလဵဝ် ၵုၼ်မႅဝ်းၼမ်ႉၼႆႉ ပဵၼ်ၵုၼ်တီႈသူၼ်ၸႂ် ၽူႈဢွၵ်ႇဢႅဝ်ႇလႄႇလႄႈ ၶႂ်ႈမႃးယဵမ်ႈတူၺ်းမႅဝ်းၼမ်ႉ တီႈမႃးယူႇၸွမ်းၵၼ်ၼမ်ထိုင်ထၢၼ်ႇၼႆႉဝႃႈၼႆယဝ်ႉ။ ၵုၼ်မၢႆႁႃႈ ၵုၼ်ပၢင်တၢႆး။ ၵုၼ်ပၢင်တၢႆးၼႆႉ ယူႇဝႆႉၼႂ်းမိူင်းၸပၢၼ်ႇ။ ၵုၼ်ဢူဝ်ႇၶုၼူဝ်ႇသီႇမႃႉ ပဵၼ်ၵုၼ်လဵၵ်ႉလဵၵ်ႉဢွၼ်ႇၵုၼ်ၼိုင်ႈ ၼႂ်းမိူင်းၸပၢၼ်ႇ။ လွင်ႈၼႆႉ တေလႆႈၶူၼ်ႉၶိုၼ်း မိူဝ်ႈပၢၼ်သိုၵ်းလုမ်ႈၾႃႉပွၵ်ႈသွင်။ ၵုၼ်ၼႆႉ ႁူႉၸၵ်းၵၼ်ၼႂ်းၸိုဝ်ႈၵုၼ်ၵႅတ်ႉၽိတ်ႉ။ ၵုၼ်ၼႆႉ ပဵၼ်ၵုၼ်တီႈတင်ႈၶူင်းၵၢၼ်ၶိူင်ႈယိပ်းၶေႇမီႇလႄႈ လႆႈဢဝ်ပၢင်တၢႆးၼၼ်ႉ မႃးပဵၼ်တူဝ်ၸႅတ်ႈၸၢမ်း ၼႂ်းၶူင်းၵၢၼ်သၢင်ႈသၢၼ်ၶေႇမီႇဝႃႈၼႆ။ ဝၢႆးသေသိုၵ်းလုမ်ႈၾႃႉပွၵ်ႈသွင်ယဝ်ႉ ၽၢႆႇတၢင်းၶူင်းသၢင်ႈၶဝ် လႆႈၶိုၼ်းမႄးၵူတ်ႇထတ်းသိင်ႇဝႅတ်ႉလွမ်ႉသေယဝ်ႉ ဝၢႆးၼႆႉမႃး လႆႈပိုတ်ႇပဵၼ်သူၼ်တီႈဢႅဝ်ႇလႄႇလဵၼ်ႈ။ ၵမ်ႈၽွင်ႈၵေႃႈဝႃႈ ပၢင်တၢႆးၼမ်ၼႆႉ ပဵၼ်ၵူၼ်းမႃးဢဝ်ပွႆႇလႄႈ ပၢင်တၢႆးၸိူဝ်းၼၼ်ႉ ၽႄႈလၢမ်းၸိူဝ်ႉၽၼ်းတင်းၼမ်တင်းလၢႆ။ ယဝ်ႉၵေႃႈ ၵူၼ်းၼိူဝ်ၵုၼ်ၼႆႉ ၶဝ်တိုၼ်းဢမ်ႇပၼ်ဢဝ် မႃလႄႈမႅဝ်းၶိုၼ်ႈမႃး မီးပႃးၶေႃႈႁၢမ်ႈတႃႇ ၽႂ်တိုၼ်းတေဢမ်ႇလႆႈၺွပ်း ၶႃႈႁႅမ်ပၢင်တၢႆးပဵၼ်ဢၼ်ၶၢတ်ႇဝႃႈၼႆ။ မိူဝ်ႈလဵဝ် ၵုၼ်ၼႆႉ မီးပၢင်တၢႆးၼမ်ထိုင် 900 တူဝ် တီႈယူႇၼိူဝ်ၵုၼ်ၼႆႉလႄႈ ပိုတ်ႇပၼ်တီႈၽူႈသူၼ်ၸႂ်ၶႂ်ႈမႃးဢႅဝ်ႇလႄႇတူၺ်း လွင်ႈႁၢင်ႈလီ လွင်ႈၼႃႈႁၵ်ႉၶွင်ပၢင်တၢႆး ၼိူဝ်ၵုၼ်ပၢင်တၢႆးၼႆႉယူႇဝႃႈၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈတီႈတူၺ်းဝီႇတီႇဢူဝ်ႇႁူဝ်ၼႆႉ တေႃႇပေႃးသုတ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။